မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶိုၼ်းလိုၵ်ႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ်တူဝ်ႁဝ်းၶႃႈဢိတ်းၼိုင်ႈ။ ဝၢႆးသေ မိူင်းႁူမ်ႈတုမ်တူဝ်ၶႃႈ မီးလွင်ႈလိူၵ်ႈတင်ႈမႃး မႅၼ်ႈၶႅၵ်ႇလဵဝ်ၵၼ်တင်း ပွတ်းမိူင်းထႆးၶႃႈၼေႃႈ။ လႆႈဝႃႈ ဢွၼ်တၢင်းမိူင်းထႆးၶႃႈၼေႃႈ။ ဝၢႆးသေလိူၵ်ႈတင်ႈမႃးၼႆႉၼႆႉ ၽၢႆႇတၢင်းသိုၵ်းမၢၼ်ႈၶဝ်ၵေႃႈ တိုၵ်ႉတေၸႃႉ ၵေႃႇတင်ႈလူင်ပွင်ၸိုင်ႈၶိုၼ်ႈမႃးမႂ်ႇၶႃႈၼေႃႈ။ ၵူၺ်းၵႃႈ ဢၼ်လၢၵ်ႇလၢႆးၼႂ်းလူင်ပွင်ၸိုင်ႈၼႆႉၵေႃႈ မၼ်းတေပဵၼ်ၽၢႆႇမိၼ်းဢွင်ႇလႅင်ၼႆႉ ဝႄႈတၢင်းပၼ် ႁႂ်ႈဢၼ်ပဵၼ် ယေးဝိင်းဢူး ၶိုၼ်ႈမႃးပဵၼ် ၸွမ်ၸိၵ်းသိုၵ်း မိူင်းႁူမ်ႈတုမ်တူဝ်ၶႃႈ ၶႃႈၼေႃႈ။ ယေးဝိင်းဢူးၼႆႉ မၼ်းပဵၼ်ၵူၼ်းၵေႃႉဢၼ်မိၼ်းဢွင်ႇလႅင် ဝႆႉဝၢင်းတမ်းၸႂ်တီႈသုတ်း ယဝ်ႉၵေႃႈ ဢဝ်ဢႃႇၼႃႇတီႈမိၼ်းဢွင်ႇလႅင်မီးၼၼ်ႉ ဢၢပ်ႈပၼ်မၼ်းၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ယေးဝိင်းဢူးၼႆႉ မၼ်းပဵၼ် မိူဝ်ႈပၢင်တိုၵ်း ၼႂ်းမိူင်းႁူမ်ႈတုမ်ၼၼ်ႉၼႆႉ ယေးဝိင်းဢူးၼႆႉ လႆႈမႃးမီးဢႃႇၼႃႇပႃႇဝႃႇဝႆႉတင်းၼမ်။ ယွၼ်ႉပိူဝ်ႈမိၼ်းဢွင်ႇလႅင်ၼႆႉ ဝႆႉၸႂ်တီႈသုတ်းၵေႃႉၼိုင်ႈၵေႃႈဝႃႈလႆႈၶႃႈၼေႃႈ။ ၵေႃႈၼႆ ပေႃးဝႃႈမၼ်းလႆႈႁပ်ႉၸၼ်ႉ ၸွမ်ၸိၵ်းသိုၵ်းမိူင်းႁူမ်ႈတုမ်ၼႆႉ မၼ်းၵေႃႈၸီႉသင်ႇပိုတ်ႇပၢင်တိုၵ်းတင်းမိူင်းယၢင်းၽိူၵ်ႇၵမ်းသိုဝ်ႈၶႃႈ။ ႁဵတ်းသင်လႄႈ ယေးဝိင်းဢူးၼႆႉ လႆႈပိုတ်ႇပၢင်တိုၵ်းတင်းမိူင်းယၢင်းၽိူၵ်ႇလႃႇၼႆ ပဝ်ႉမၢႆၶွင်သိုၵ်းမၢၼ်ႈၼၼ်ႉ တၢင်းမိူင်းယၢင်းၽိူၵ်ႇၼႆႉ သဵၼ်ႈတၢင်းမျႃႉဝတီႇၼႆႉ မၼ်းပဵၼ်သဵၼ်ႈတၢင်းသဵၼ်ႈလိူတ်ႈယႂ်ႇ ဢၼ်လုၵ်ႉဢဝ်ၵၢၼ်ၵႃႉၶၢႆမိူင်းထႆးသေ ၶဝ်ႈမိူင်းႁူမ်ႈတုမ်တူဝ်ၶႃႈ။ တီႈၼႆႈၼႆႉ သိုၵ်းမၢၼ်ႈၶဝ်မီးပဝ်ႉမၢႆယိူင်းဢၢၼ်းသုင်သုတ်း တွၼ်ႈတႃႇတေသိမ်းဢဝ် မိူင်းမျႃႉဝတီႇလႄႈ သဵၼ်ႈတၢင်းမျႃႉဝတီႇ ဢၼ်တေ ၵႃႉၶၢႆၶဝ်ႈၸူးမိူင်းမၢၼ်ႈၶႃႈၼေႃႈ။ ၵေႃႈၼႆ သိုၵ်းမၢၼ်ႈၵေႃႈ ပိုတ်ႇပဵၼ်ပၢင်တိုၵ်းၶၢဝ်းႁႅင်းသေလႄႈ လႆႈယိုဝ်းမၢၵ်ႇၵွင်ႈၼႆႉ မႃးတူၵ်းသႂ်ႇၼႂ်းမိူင်းထႆး လၢႆလၢႆလုၵ်ႈ။ ယဝ်ႉၵေႃႈ တၢင်းမိူင်းထႆးၵေႃႈ ၶိုၼ်းတုမ်ႉတွပ်ႇၶိုၼ်းၼႃႇ ၶိုၼ်းယိုဝ်းပၼ်ၾၢင်ႉၶႃႈၼေႃႈ။ မိူင်းထႆး ဢမ်ႇၸႂ်ႈဝႃႈ ၶိုၼ်းတိုၵ်းသိုၵ်းမၢၼ်ႈၶႃႈၼေႃႈ။ သိုၵ်းထႆးၵေႃႈ ယိုဝ်းပၼ်ၾၢင်ႉဝႃႈ မၢၵ်ႇၵွင်ႈမိူင်းသူ တူၵ်းမႃးသႂ်ႇမိူင်းႁဝ်းဢိူဝ်ႈၼႆ။ တၢင်းမိူင်းထႆးၵေႃႈ ယိုဝ်းတွပ်ႇၵႂႃႇလၢႆလၢႆလုၵ်ႈ ၵူၺ်းၵႃႈဝႃႈ ဢမ်ႇယိုဝ်းသႂ်ႇသိုၵ်းမၢၼ်ႈၼၼ်ႉၵေႃႈၶႃႈ ယိုဝ်းပၼ်ၾၢင်ႉမွၵ်ႈၵႃႈၼၼ်ႉၼႆၶႃႈၼေႃႈ။ တီႈၼႆႈၼႆႉ ႁဵတ်းသင်လႄႈ သိုၵ်းမၢၼ်ႈၼႆႉ ဢၢၼ်းၶႂ်ႈလႆႈမျႃႉဝတီႇၼႆႉလႃႇၼႆ ယွၼ်ႉပိူဝ်ႈတၢင်းမိူင်းတႆးၼႆႉ မိူဝ်ႈလဵဝ်ၼႆႉ သိုၵ်းမၢၼ်ႈလႆႈၶိုၼ်း လႆႈဝႃႈပဵၼ်သုၼ်ႇယႂ်ႇၼေႃႈ သဵၼ်ႈတၢင်းၵၢၼ်ၵႃႉၶၢႆၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉလႄႈ TNLA မိူဝ်ႈတၢင်းၼႆႉ ၶဝ်ၵေႃႈတေႁိမ်ၵၼ်တီႈသႅၼ်ဝီလႄႈ ၵူတ်ႉၶၢႆ။ ၵူၺ်းၵႃႈ သႅၼ်ဝီလႄႈ ၵူတ်ႉၶၢႆၼႆႉ မိူင်းၶႄႇလႆႈမၵ်းမၼ်ႈပၼ် တပ်ႉသိုၵ်းၵူဝ်းၵၢင်ႉ တင်ႈတႄႇမိူဝ်ႈထွႆဢွၵ်ႇဝဵင်းလႃႈသဵဝ်ႈယဝ်ႉၶႃႈၼေႃႈ။ ၵမ်းၼႆႉ သိုၵ်း မိူင်းၶႄႇၶဝ်လၢတ်ႈဝႃႈ ဢၼ်တႃႇတေႁူမ်ႇလူမ်ႈ သဵၼ်ႈတၢင်း မိူင်းတႆးပွတ်းႁွင်ႇ သဵၼ်ႈတၢင်းၵၢၼ်ၵႃႉၶၢႆ ၶဝ်ႈၸူးမိူင်းၶႄႇ တင်ႈတႄႇလႃႈသဵဝ်ႈ တေႃႇပေႃးထိုင် မူႇၸေႊ ၼမ်ႉၶမ်းၼႆႉ ႁႂ်ႈပဵၼ် တပ်ႉသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ဢဝ်ႁူမ်ႇလူမ်ႈ ပႃးတင်းသိုၵ်းဝႃႉ ၶႄႇၼႆႉ တူၵ်းယွၼ်းဝႆႉ ႁႂ်ႈသၢမ်ၸုမ်းၼႆႉၵေႃႈ ႁူမ်ႇလူမ်ႈ သဵၼ်ႈတၢင်းၵၢၼ်ၵႃႉၶၢႆၼႆႉ။ မိူဝ်ႈၼၼ်ႉၼႆႉ သိုၵ်းမၢၼ်ႈၵေႃႈ လႆႈယွမ်းၶႃႈၼေႃႈ လႆႈယွမ်းႁဵတ်းၸွမ်းၼင်ႇတီႈၶႄႇၶႂ်ႈပဵၼ် ယွၼ်ႉပိူဝ်ႈ သိုၵ်းမၢၼ်ႈၶႂ်ႈ သိုၵ်းၵူဝ်းၵၢင်ႉၶဝ် ထွႆဢွၵ်ႇဝဵင်းလႃႈသဵဝ်ႈ သိုၵ်းမၢၼ်ႈၵေႃႈ လႆႈယွမ်းၶေႃႈတူၵ်းလူင်းဢၼ်ၼႆႉၶႃႈၼေႃႈ တီႈဝႃႈတေႁႂ်ႈသိုၵ်းၵူဝ်းၵၢင်ႉ ပႂ်ႉပၼ်သဵၼ်ႈတၢင်းၵၢၼ်ၵႃႉၶၢႆ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်တူဝ်လႄႈ မိူင်းၶႄႇၼေႃႈ တီႈၼႂ်းမိူင်းတႆးလႄႈ မိူင်းၶႄႇၼႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ TNLA ၵေႃႈ မိူဝ်ႈတၢင်းၼႆႉ TNLA ၼႆႉ သိုၵ်းမၼ်းတီႈမိူင်းသႅၼ်ဝီၵေႃႈမီးၶႃႈၼေႃႈ။ ၵမ်းၼႆႉ သႅၼ်ဝီၼႆႉ သိုၵ်းၵူဝ်းၵၢင်ႉ တူၵ်းယွၼ်းႁႂ်ႈထွႆဢွၵ်ႇၵူၺ်းၵႃႈဝႃႈ သိုၵ်း TNLA ၶဝ်ထွႆဢွၵ်ႇသေၵေႃႈ လႆႈပဵၼ်ပၢင်တိုၵ်းၵၼ် ၵမ်းလိုၼ်းသုတ်းမႃးၵေႃႈ လႆႈဝႃႈတိုၵ်းၵၼ်ႁႅင်းၶႃႈၼေႃႈ။ တုမ်ႉတွပ်ႇၵၼ်ဢိတ်းဢွတ်းတႄႉၵေႃႈ သိုၵ်းၵူဝ်းၵၢင်ႉၵေႃႈ ၵႂႃႇၺွပ်းဝႅတ်ႉဢဝ် ၵႂႃႇဝႅတ်ႉၺွပ်းဢဝ်သိုၵ်း TNLA သေ ဢဝ်တေႃႉသူင်ႇမႃးတၢင်းၵူတ်ႉၶၢႆ။ ၵမ်းၼႆႉ တီႈၵူတ်ႉၶၢႆၼႆႉၵေႃႈ မိူဝ်ႈၸဝ်ႉမၼ်းလႆႈ သိုၵ်းၵူဝ်းၵၢင်ႉၼႆႉ ႁႅင်းပႆႇပဵင်းပေႃး တေႃႇတေလိုပ်ႈ TNLA တႄႉတႄႉ ၵေႃႈလႆႈပၼ် TNLA ယူႇဝႆႉၸူဝ်ႈၶၢဝ်း။ ၵမ်းၼႆႉ ပေႃးဝႃႈလႆႈသႅၼ်ဝီတဵမ်တဵမ်ဢဝ်ၼႆ ႁႅင်းသိုၵ်းၵူဝ်းၵၢင်ႉၼႆႉ လႆႈသိမ်းလႆႈဝဵင်းသႅၼ်ဝီတဵမ်တဵမ်ဢဝ်ၼႆ ၶဝ်ၵေႃႈၶိုၼ်းလုၵ်ႉလၢမ်းမႃးထိုင်တၢင်း ဝဵင်းၵူတ်ႉၶၢႆၶႃႈၼေႃႈ။ ၵမ်းၼႆႉ ၵွၼ်ႇတေမႃးတၢင်းဝဵင်းၵူတ်ႉၶၢႆၼႆႉ သိုၵ်း MNDAA ၵူဝ်းၵၢင်ႉၼႆႉ တေမီးၽႅၼ် ယၢၼ်ႇသိုၵ်း တႃႇတေၶဝ်ႈၸူးဝဵင်းၼမ်ႉၶမ်းတၢင်းၼိုင်ႈ။ ၵမ်းၼႆႉ TNLA ၶဝ်ၵေႃႈႁူႉဝႃႈ ပေႃးဝႃႈတေႁပ်ႉမိုဝ်းတိုၵ်းတေႃႇၵူဝ်းၵၢင်ႉၼႆ ႁဵတ်းႁိုဝ်ၵေႃႈ TNLA ၼႆႉ တေဢမ်ႇပေႉလႆႈၼႆ TNLA ၼႆႉ ယွမ်းဢုပ်ႇၶႃႈၼေႃႈ။ ယွမ်းဢုပ်ႇယဝ်ႉၵေႃႈ ယွမ်းထွႆဝဵင်းသႅၼ်ဝီပၼ်။ ယဝ်ႉၵေႃႈ မီးၶေႃႈတူၵ်းလူင်းၵၼ်ဝႃႈ ဝဵင်းၼမ်ႉၶမ်းၼၼ်ႉ TNLA တေၵေႃႈယူႇၶိုၼ်းမိူၼ်ၵဝ်ႇ ယႃႇပေႁႂ်ႈသိုၵ်းၵူဝ်းၵၢင်ႉမႃးယုင်ႈတီႈဝဵင်းၼမ်ႉၶမ်း။ ယဝ်ႉၵေႃႈ TNLA ၼႆႉ တေၵေႃႈပၼ်တီႈဝဵင်းၵူတ်ႉၶၢႆ။ မိူဝ်ႈလဵဝ်ၼႆႉ ဢဝ်မႃးၵူတ်ႉၶၢႆ သႅၼ်ဝီ တီႈပဵၼ်သိုၵ်းၵူဝ်းၵၢင်ႉ MNDAA ၶဝ်ယိပ်းၵုမ်းၵမ်ၵႂႃႇလႆႈတင်းသဵင်ႈၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ သိုၵ်းမၢၼ်ႈသမ်ႉ ဢမ်ႇၵႂႃႇယိုဝ်းၵူဝ်းၵၢင်ႉလႃႇၼႆ ယွၼ်ႉပိူဝ်ႈၵူဝ်းၵၢင်ႉၼႆႉ မၼ်းယွမ်းႁဵတ်းၸွမ်းဢၼ်တီႈမိူင်းၶႄႇတူၵ်းယွၼ်း ဢၼ်လႆႈထွႆပၼ်ဝဵင်းလူင်လႃႈသဵဝ်ႈၼၼ်ႉၶႃႈၼေႃႈ။ ႁဵတ်းၸွမ်းဢၼ်မိူင်းၶႄႇၶဝ်တူၵ်းယွၼ်း ယဝ်ႉၵေႃႈ မၢၼ်ႈလႄႈတင်းၵူဝ်းၵၢင်ႉၼၼ်ႉ ပေႃးလႆႈတိုၵ်းၵၼ်ၼႆ ၶႄႇၼႆႉ တေၸုၵ်းယူႇၽၢႆႇၵူဝ်းၵၢင်ႉ။ ယွၼ်ႉပိူဝ်ႈသင်လႄႈ ၶႄႇတေၸုၵ်းယူႇၽၢႆႇၵူဝ်းၵၢင်ႉလႃႇၼႆ ယွၼ်ႉပိူဝ်ႈၶႄႇလၢတ်ႈဝႃႈ ဝဵင်းလူင်လႃႈသဵဝ်ႈၼၼ်ႉ ထွႆပၼ် ႁႂ်ႈၵူဝ်းၵၢင်ႉၵေႃႈထွႆပၼ်။ ၵမ်းၼႆႉ ႁႂ်ႈၵူဝ်းၵၢင်ႉၼႆႉ မႃးဢဝ်ႁူမ်ႇလူမ်ႈသဵၼ်ႈတၢင်းၵၢၼ်ၵႃႉၶၢႆပၼ်။ ယဝ်ႉၵေႃႈ ႁႂ်ႈသိုၵ်းမၢၼ်ႈၵေႃႈ ႁႂ်ႈၵႃႉၶၢႆလႆႈ။ မိူဝ်ႈလဵဝ်ၼႆႉ ပွင်ႇဝႃႈ သိုၵ်းၵူဝ်းၵၢင်ႉလႄႈ သိုၵ်းမၢၼ်ႈၼႆႉ ယိပ်းမိုဝ်းၵၼ်ဝႆႉယူႇၼႃႇ။ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ယိပ်းမိုဝ်းၵၼ်ဝႆႉယူႇ။ ၵမ်းၼႆႉ TNLA ၼႆႉ ပေႃးတေဢမ်ႇထွႆပၼ်သိုၵ်းၵူဝ်းၵၢင်ႉၼႆ တွၼ်ႈတႃႇ TNLA ၼႆႉ မၼ်းတေဢမ်ႇလႆႈယူႇၼမ်ႉၶမ်း။ တေလႆႈပွႆႇလုတ်ႈမိုဝ်းထႅင်ႈဝဵင်းၼမ်ႉၶမ်း။ ယွၼ်ႉၼၼ်လႄႈ TNLA ၼႆႉ လိူၵ်ႈဢဝ်တီႈဝဵင်းၼမ်ႉၶမ်းသေလႄႈ ယွမ်းပွႆႇလုတ်ႈဝဵင်းၵူတ်ႉၶၢႆ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆႉ တင်ႈတႄႇဝဵင်းၵူတ်ႉၶၢႆ တေႃႇပေႃးထိုင်ၼမ်ႉၶမ်းၼႆႉ သဵၼ်ႈတၢင်းဢၼ် ဢမ်ႇဝႃႈတေပဵၼ်ၸုမ်းလႂ်ၵေႃႈယဝ်ႉၶႃႈၼေႃႈ။ တင်ႈတႄႇလႃႈသဵဝ်ႈၵႂႃႇၶႃႈဝႃႈၼေႃႈ။ ဢၼ်တႃႇတေၶဝ်ႈၸူးမိူင်းတႆးပွတ်းႁွင်ႇလႄႈ တေႃႇထိုင်လႅၼ်လိၼ်ၶႄႇၼၼ်ႉ ဢမ်ႇဝႃႈတေပဵၼ်သိုၵ်း SSPP ဢမ်ႇဝႃႈတေပဵၼ်သိုၵ်းၶၢင် KIA KIO ဢမ်ႇဝႃႈတေပဵၼ် TNLA လႆႈထွႆပႅတ်ႈၼႃႇ။ ပွင်ႇဝႃႈ သဵၼ်ႈတၢင်းၵူတ်ႉၶၢႆ မူႇၸေႊ ၼမ်ႉၶမ်းၼႆႉ ပွင်ႇဝႃႈ ဢမ်ႇမီးၸုမ်းလႂ်ယူႇယဝ်ႉ လိူဝ်သေသိုၵ်း ရၶႅင်ႇ ယဝ်ႉၵေႃႈ သိုၵ်းၵူဝ်းၵၢင်ႉ။ ႁဵတ်းသင်လႄႈၼႆ ၶႄႇၼႆႉ တိုၼ်းလၢတ်ႈဝႃႈ ဢဝ်သိုၵ်းၵူဝ်းၵၢင်ႉၼႆႉ ၵေႃႉႁူမ်ႇလူမ်ႈသဵၼ်ႈတၢင်းၵၢၼ်ၵႃႉၶၢႆၼႆ။ ယွၼ်ႉၼၼ်လႄႈ ၸင်ႇဝႃႈ ဢၼ်ၼႆႉ ပေႃးႁဝ်းမႃးတူၺ်း ဢၼ်ၶႄႇပၼ်ႁႅင်းသိုၵ်းၵူဝ်းၵၢင်ႉ ပွၵ်ႈၵမ်းၼႆႉၼႆႉ ထၢမ်ဝႃႈ ၸွင်ႇလၢၵ်ႇလၢႆးႁႃႉၼႆ မၼ်းၵေႃႈလၢၵ်ႇလၢႆးမႃးတႄႉတႄႉၶႃႈ။ ယွၼ်ႉပိူဝ်ႈသင်လႃႇၼႆ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်တီႈၶႄႇၼႆႉ တေဝၢင်းၼႅဝ်းႁူဝ်ႉ ႁူမ်ႇလူမ်ႈမိူင်းၶႄႇ။ ပွင်ႇဝႃႈ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းၼိုင်ႈၼႆႉ မိူင်းလႃးၼႆႉ တီႈတႄႉၵေႃႈ မၼ်းၵေႃႈပဵၼ်ႁူဝ်ႉမိူင်းၶႄႇၼၼ်ႉၶႃႈၼေႃႈ။ ယဝ်ႉၵေႃႈ မိူင်းလႃးၼႆႉတႄႉၵေႃႈ မၼ်းၵေႃႈယိပ်းဝႆႉ ၼႂ်းၸုမ်းၸၢဝ်းၶိူဝ်းၵေႃႈ ပဵၼ်ဢူၺ်းလီဝႆႉၵူႈၽၢႆႇၼေႃႈ။ ၵမ်းၼႆႉ ၽၢႆႇမိူင်းၶႄႇၵေႃႈ ႁဵတ်းၵေႃႉဝႆႉ၊ ၽၢႆႇသိုၵ်းမၢၼ်ႈၵေႃႈ ႁဵတ်းၵေႃႉဝႆႉၼႃႇ။ မိူၼ်ၸိူင်ႉၼင်ႇ ဢၢႆႈယေးဝိၼ်းဢူး ၶဝ်ႈမႃးပဵၼ်ၸွမ်ၸိၵ်းသိုၵ်း မိူင်းႁူမ်ႈတုမ်တူဝ်ၼၼ်ႉၼႆ မိူင်းလႃးၵေႃႈ ႁဵတ်းလိၵ်ႈႁၼ်လီၵမ်ႉထႅမ်လႄႈ ဢဝ်ၵုင်ႇဢဝ်မုၼ်ၸွမ်း ၵေႃႈ မိူင်းလႃးၵေႃႈ ႁဵတ်းလိၵ်ႈသူင်ႇထိုင်။ ၵမ်းၼႆႉ UWSA ၵေႃႈ ႁဵတ်းလိၵ်ႈသူင်ႇထိုင် ဝႃႈႁၼ်လီၵမ်ႉထႅမ် ပၼ်ႁႅင်း ယေးဝိၼ်းဢူး တီႈၶိုၼ်ႈမႃးပဵၼ်ၸွမ်ၸိၵ်းသိုၵ်း မိူင်းႁူမ်ႈတုမ်ၼႆႉ ၽၢႆႇတၢင်းပၢင်သၢင်း ႁႂ်ႈတၢင်းမိူင်းလႃးၼႆႉၵေႃႈ ႁဵတ်းလိၵ်ႈ ၼၼ်ႉတႄႉ မၼ်းပဵၼ်လွၵ်းလၢႆးတႃႇယူႇလွတ်ႈၼၼ်ႉၶႃႈၼေႃႈ။ ဢဝ်ၸႂ်ၽူႈမီးဢႃႇၼႃႇၼႆႉ မၼ်းၵေႃႈၶႅမ်ႉသႃႇ ၼႃႇ မၼ်းၵေႃႈၸင်ႇလႆႈၸႂ်ႉလွၵ်းလၢႆးၼႆႉသေလႄႈ ဢဝ်ၸႂ်ဝႆႉ ႁဵတ်းလိၵ်ႈတၢင်ႇထိုင် ႁဵတ်းလိၵ်ႈၶွပ်ႈၸႂ် ႁဵတ်းလိၵ်ႈယိၼ်းၸူမ်းၼၼ်ႉၶႃႈၼေႃႈ။ ႁဵတ်းလိၵ်ႈယုၵ်ႉယွင်ႈ ဢဝ်ၵုင်ႇဢဝ်မုၼ်ၵေႃႈဝႃႈလႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈၵမ်းၼႆႉ ပေႃးႁဝ်းမႃးတူၺ်းၼႂ်းၽႅၼ်ၵၢၼ်ၶႄႇ ပွၵ်ႈၵမ်းၼႆႉၼႆႉ တၢင်းမိူင်းလႃးၼႆႉ တိုၼ်းတေဢမ်ႇမီးၸုမ်းလႂ်ၶဝ်ႈၵႂႃႇၸိမ်လႆႈ။ ၼႆႉၵေႃႈပွင်ႇဝႃႈ မိူင်းၶႄႇၵေႃႈလႆႈတဵမ်တဵမ်ဢႃႉ တင်းပၢႆးၽွၼ်းလီ တင်းၵၢၼ်ပၢႆးမၢၵ်ႈမီးၶႃႈၼေႃႈ။ ၵမ်းၼႆႉ ပၢင်သၢင်းၼႆႉၵေႃႈ မိူင်းၶႄႇလႆႈတဵမ်တဵမ်ဢႃႉ ၽွၼ်းလီ တင်းၵၢၼ်ၵႃႉၶၢႆ ပၢႆးမၢၵ်ႈမီး ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈၶူဝ်းၶွင်လိၼ်တႂ်ႈလိၼ်ၼႂ်းၼမ်ႉ ဢမ်ႇဝႃႈတေပဵၼ်ရႄႈထၢတ်ႈရႄႈဢိူတ်ႉ ၵူႈၸိူဝ်ႉၵူႈလွင်ႈ ၶဝ်ႈၸူးၶႄႇ။ ၵမ်းၼႆႉ ၵိုတ်းထႅင်ႈၼႃႈလိၼ်ၼႃႇ ၵူဝ်းၵၢင်ႉၵုမ်းၵမ်ၼႆႉ မၼ်းပႆႇပေႃး တဵမ်ထူၼ်ႈလီၼႆ ၸင်ႇဝႃႈ မိူဝ်ႈလဵဝ်ၼႆႉ မိူင်းၶႄႇၼႆႉ ၸင်ႇလႆႈပၼ်ႁႅင်းသိုၵ်းၵူဝ်းၵၢင်ႉ ယဝ်ႉၵေႃႈ ႁႂ်ႈလိုပ်ႈပႅတ်ႈသိုၵ်း TNLA လိုပ်ႈပႅတ်ႈသိုၵ်းၶၢင် KIA လိုပ်ႈပႅတ်ႈသိုၵ်း SSPP ၼေႃႈ တင်းသၢမ်ၸုမ်း တိုၼ်းဢမ်ႇပႂ်ႉၼိူဝ်သဵၼ်ႈတၢင်း ဢၼ်တေၵဵပ်းၵိၼ်ၶွၼ်ႇ မိူၼ်ၸိူင်ႉၼင်ႇ လုၵ်ႉဢွၵ်ႇလႃႈသဵဝ်ႈၵႂႃႇ တေႃႇပေႃးထိုင် မူႇၸေႊ ၼမ်ႉၶမ်းၼႆႉ တိုၼ်းတေဢမ်ႇမီးၸုမ်းလႂ်ၵဵပ်းၵိၼ်ၶွၼ်ႇ လိူဝ်သေဝႃႈ မီးသိုၵ်းၵူဝ်းၵၢင်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ် SSPP ဝႃႈ KIA KIO TNLA လႆႈဝႃႈ ပၢၵ်ႇၵႂႃႇပၢင်လိူမ်ႈမူတ်းယဝ်ႉၶႃႈၼေႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ၼႂ်းၵၢၼ်ၵႃႉၶၢႆၼႆႉ ႁူမ်ႈမိုဝ်းၵၼ်တင်းသိုၵ်းၵူဝ်းၵၢင်ႉသေလႄႈ ၵႃႉၶၢႆသူင်ႇဢွၵ်ႇ။ ၵမ်းၼႆႉ သိုၵ်းမၢၼ်ႈၼႆႉ ထၢမ်ဝႃႈ မၼ်းတေမိူဝ်းဢဝ်လႆႈၶိုၼ်းႁႃႉ ဝဵင်းၸိူဝ်းၼႆႉၼႆႉ မိူဝ်ႈၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းတေပႆႇမိူဝ်း ယွၼ်ႉပိူဝ်ႈမၼ်းတူၺ်းငဝ်းလၢႆးၼႆႉ ၸိုဝ်ႈမႃးၵေႃႈ ၸၢဝ်းၶိူဝ်းၶဝ် တေမၢင်ႇၵၼ်ၶိုၼ်းယူႇ၊ မၼ်းပႂ်ႉတူၺ်းငဝ်းလၢႆးဢၼ်ၼႆႉသေလႄႈ ဢဝ်ၼမ်ႉမျၢတ်ႈၼမ်ႉတွၼ်းၽွၼ်းလီၼႆၶႃႈၼေႃႈ။ တႄႇဝႃႈ ၵမ်းၼႆႉ ပေႃးမႃးတူၺ်းၼႆ ၼႂ်းၽႅၼ်ၵၢၼ်တိုၵ်း 1027 ၼၼ်ႉၼႆႉ ႁဵတ်းႁႂ်ႈတႆးႁဝ်းၶႃႈ ပဵၼ်ဢၼ်သုမ်းယႂ်ႇသုမ်းလူင် ၵေႃႈဝႃႈလႆႈၼေႃႈ၊ သုမ်းၽႅၼ်ႇလိၼ်ပိုၼ်ႉတီႈၼႂ်းမိူင်းတႆးၵႂႃႇတင်းၼမ်။ ၵမ်းၼႆႉ TNLA ၶဝ်တီႈၶဝ်လႆႈမႃး ပွၵ်ႈၵမ်းၼႆႉၼႆႉ ထၢမ်ဝႃႈ ၶဝ်တေၵိုတ်းမွၵ်ႈၵႃႈၼႆႉၵႃႈၼႆႉ ဢမ်ႇၵိုတ်းၶႃႈၼႃႇ။ MNDAA ၶႃႈၼေႃႈ၊ မၢႆထိုင် MNDAA ၵူဝ်းၵၢင်ႉၼႆႉ ၼႂ်းပဝ်ႉမၢႆၶွင်ၶဝ်ၼႆႉ ၶဝ်ယိူင်းဢၢၼ်းတႃႇတေ ၶႂ်ႈဢဝ်မႃးထိုင်တၢင်းၼမ်ႉတူႈၼႆႉထႅင်ႈၼေႃႈ၊ ယဝ်ႉၵေႃႈ တေလၢမ်းမႃးတၢင်းသီႇပေႃႉထႅင်ႈ။ ၵူၺ်းၵႃႈ သီႇပေႃႉၼႆႉ မၢၼ်ႈမႃးသိမ်းဝႆႉလႄႈ ၶဝ်ၵေႃႈတေယူႇသၢႆၼွၵ်ႈမၼ်းၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ပွတ်းသၢႆသီႇပေႃႉ မိူင်းၶိူဝ်းၸိူဝ်းၼႆႉၵေႃႈ သမ်ႉမီးတပ်ႉသိုၵ်းဝႃႉယူႇလႄႈ ယူႇဝႆႉ။ ပွင်ႇဝႃႈ ဢႃႇၼႃႇမိူင်းၶႄႇၼၼ်ႉ မၼ်းၵိၼ်မိူင်းတႆးႁဝ်းၶႃႈၵႂႃႇၽၢၵ်ႇၼိုင်ႈယဝ်ႉၼေႃႈ၊ မၼ်းၵိၼ်မိူင်းတႆးႁဝ်းၶႃႈၵႂႃႇၽၢၵ်ႇၼိုင်ႈယဝ်ႉ။ လူၺ်ႈၵူၼ်းမိူင်းတႆး ဢမ်ႇတၼ်းလႆႈႁူႉတူဝ် ဢမ်ႇတၼ်းလႆႈႁၢင်ႈႁႅၼ်းသင်ၼေႃႈ။ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႆႈၼႆႉ မိူၼ်ၸိူင်ႉၼင်ႇ တႆးႁဝ်းတေၶႂ်ႈလႆႈၶိုၼ်းၼႆၼႆႉ တႃႇလႆႈၶိုၼ်းတိုၵ်း ဢဝ်ၶိုၼ်းလႆႈ လႆႈယၢပ်ႇတႄႉတႄႉၼႃႇ တွၼ်ႈတႃႇတႆးႁဝ်းၶႃႈ ဝၼ်းတၢင်းၼႃႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA ၶဝ်လႆႈမွၵ်ႈၵႃႈၼႆႉၼႆႉ ထၢမ်ဝႃႈ ၶဝ်တေယူႇလႆႈတႄႉတႄႉယူႇႁႃႉၼႆ ၶႃႈယုမ်ႇယမ်ဝႃႈ TNLA ၼႆႉ ပေႃးဢမ်ႇမႃးႁူမ်ႈတႆးၼႆႉ တႃႇၶဝ်တေယူႇၵႂႃႇလႆႈ မိူၼ်ၸိူင်ႉၼင်ႇ ဢႃႇၼႃႇၶဝ် ပေႃးတဵမ်ၵႂႃႇလႆႈၼၼ်ႉတႄႉ ယုမ်ႇယမ်ဝႃႈ တေဢမ်ႇပဵၼ်လႆႈ TNLA ၼၼ်ႉၶႃႈၼႃႇ။ ႁဝ်းၶႃႈမႃးတူၺ်းငဝ်းလၢႆး TNLA မၼ်းၵေႃႈလႆႈဝႃႈ ထုၵ်ႇတၢင်းတၼ်ယဝ်ႉ။ ၵမ်းၼႆႉ ပေႃးဝႃႈမၼ်းဢမ်ႇလႆႈသဵၼ်ႈတၢင်းၵၢၼ်ၵႃႉၶၢႆၼႆ ဢမ်ႇလႆႈၵဵပ်းၶွၼ်ႇၼႆ တေႃႇႁႂ်ႈမၼ်းလႆႈဝဵင်းၼမ်ႉၶမ်းၵေႃႈ ဢမ်ႇမီးၵႂၢမ်းမၢႆတႄႉတႄႉၶႃႈ။ ယွၼ်ႉတႃႇတေဢဝ်ၶူဝ်းၶွင်ဢွၵ်ႇၵႂႃႇၼႆႉ မၼ်းတေလႆႈဢဝ်ၵႂႃႇတၢင်းလႃႈသဵဝ်ႈၼႆႉ ဢဝ်ၵႂႃႇၼေႃႈ၊ မၼ်းၵေႃႈလုၵ်ႉတၢင်းမိူင်းၵိုင်မႃးတၢင်း လုၵ်ႉတၢင်းမိူင်းၵိုင် ၶိုၼ်ႈမႃးတၢင်းၼမ်ႉလၼ်ႈၼေႃႈ၊ မႃးတၢင်းၼမ်ႉလၼ်ႈ မႃးတၢင်းသၢႆပွတ်းႁွင်ႇၼႆႉၼၼ်ႉၶႃႈၼေႃႈ။ ပေႃးမႃးတၢင်းၼႆႉတႄႉ မၼ်းၵေႃႈတေတေႃႇတၢင်းတႄႉတႄႉၼႆႉ မိူင်းၶႄႇၼႆႉ မၼ်းမႃးလူင်းတိုၼ်းလၢင်းၼႆႉ မိူင်းတႆးပွတ်းၸၢၼ်းၼႆႉ မၼ်းမႃးဢဝ်ၼႆႉ မိူၼ်ၸိူင်ႉၼင်ႇ မိူင်းၵိုင် လၢႆးၶႃႈ မိူင်းၼွင်ၼႆႉၵေႃႈ တိုၵ်ႉမီးၽႅၼ်ၵၢၼ် တႃႇတေၶုတ်းလႄႇထၢတ်ႈလႄႇဢိူတ်ႉတင်းၼမ်လႄႈ ယဝ်ႉၵေႃႈ တၢင်းမိူင်းသူႈ ယဝ်ႉၵေႃႈ တၢင်းၵေးသီး ၸိူဝ်းၼႆႉ ပဵၼ်ပၢႆးမၢၵ်ႈမီးၶႄႇမူတ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ဢၼ်ၸိူဝ်းၼၼ်ႉၼႃႇ ၽႂ်ၵေႃႈမႃးၵုမ်းၵမ်လႃႇၼႆ ပဵၼ် UWSA ၵေႃႈၵုမ်းၵမ် ပဵၼ်သုၼ်ႇယႂ်ႇ။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈမီးသုၼ်ႇလႆႈၵိၼ်ၸွမ်းယူႇ။ ၵူၺ်းၵႃႈဝႃႈ ဢမ်ႇဢဝ်မႃးပဵၼ်ၽွၼ်းလီ တႃႇၸိူဝ်ႉၸၢတ်ႈႁဝ်းလႆႈတႄႉတႄႉ။ မၼ်းၵေႃႈ မွၵ်ႈၶဵတ်းၸွမ်းပိူၼ်ႈၼႆၵေႃႈ လႆႈၵိၼ်ၸွမ်းဢီးဢွတ်းၼႃႇၶႃႈၼေႃႈ။ ၸင်ႇဝႃႈ ဢၼ်ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပွၵ်ႈၵမ်းၼႆႉၵေႃႈ တေႁူႉတူဝ်တႄႉတႄႉဝႃႈယူႇၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇႁူႉဝႃႈ ပေႃးဢၼ်ႁဵတ်းလုၵ်ႈၼွင်ႉမိူင်းၶႄႇၵေႃႈ တေၵေႃႈလႆႈၵိၼ်ၵႂႃႇ။ ၵူၺ်းၵႃႈ ဢဝ်တႆးၼႆႉ ပဵၼ်ၼႃႈတိုဝ်ႉ လူဝ်ႇ ႁဝ်းလူဝ်ႇၵဵပ်းသိုၵ်းၼမ်ၼမ် တႆးႁဝ်းလူဝ်ႇမီးသိုၵ်းၼမ်ၼမ် ဢွၼ်ၵၼ်ဝႆႉသိုၵ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးလႄႈ ႁဝ်းတေပိုတ်ႇဢဝ်ၼႃႈလိၼ်ႁဝ်းၶိုၼ်း။ ဢၼ်ၼၼ်ႉၵေႃႈ ၸၢင်ႈပဵၼ်ၽႅၼ်ၵၢၼ်ဢၼ်ၼိုင်ႈ တီႈပႃႇတီႇမႂ်ႇသုင်ၸိုင်ႈတႆး တေလႆႈသိုၵ်းၼမ်။ ၵူၺ်းၵႃႈ လႆႈသိုၵ်းမႃးၼမ်ယဝ်ႉၼၼ်ႉ ၸွင်ႇတေၸၢင်ႈႁဵတ်းပၼ်ၵၢၼ်တႆးတႄႉတႄႉယူႇၼႆ ဢၼ်ၼၼ်ႉတႄႉ တႆးႁဝ်းၵေႃႈ တေလႆႈလဵပ်ႈႁဵၼ်းထတ်းသၢင်ၸွမ်းတႄႉတႄႉၶႃႈၼေႃႈ။ ယွၼ်ႉဝႃႈၼႆ ပေႃးၶႃႈမႃးတူၺ်းၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မိူင်းၶႄႇၼႆႉ မၼ်းဢုမ်ဢိုၼ်မိူင်းႁဝ်းၶႃႈမႃးၼႆႉ မၼ်းမိူၼ်ၸိူင်ႉၼင်ႇၵူပ်းၵိၼ်လိူၼ်ၼေႃႈ ၼႃႇ။ မၼ်းၵေႃႈ လိူၼ်ဢၼ်ၼၼ်ႉ မၼ်းပႆႇလပ်းသိင်ႇၶႃႈ။ ၸိူင်ႉႁိုဝ်လႃႇၼႆ တၢင်းၸၢၼ်း တင်ႈတႄႇပုင်ႇမႃႇၶႅမ်ႇ မႃးၵေႃႈ မိူင်းသၢတ်ႇ မိူင်းတူၼ် ၸိူဝ်းၼႆႉ ပၢႆးမၢၵ်ႈမီးၶွင်ၶႄႇမူတ်းဢႃႈ။ ၵူၺ်းၵႃႈ ပဵၼ်ၽႂ်ၵေႃႈဢွၼ်ႁဵတ်းလႃႇၼႆ ပဵၼ် UWSA ၵေႃႈဢွၼ်ႁဵတ်း။ ၵမ်းၼႆႉ ဢၼ်မႃးတၢင်းႁွင်ႇ မႃးတၢင်းယၢၼ်း မႃးတၢင်းမိူင်းယႆ ၵေႃႈတၢင်းသီႇပေႃႉ ဢၼ်ၼၼ်ႉပဵၼ် UWSA တၢင်းပၢင်သၢင်း။ ဢၼ်ၼၼ်ႉ ဢၼ်တီႈမႃးတၢင်းပုင်ႇမႃႇၶႅမ်ႇ ၼႃးၵေႃႈ မိူင်းသၢတ်ႇ မိူင်းတူၼ် ၸိူဝ်းၼႆႉၶႃႈ ပဵၼ် UWSA တၢင်းႁူၺ်ႈဢေႃႈ။ ၵူၺ်းၵႃႈ ၶဝ်သမ်ႉထူဝ်းႁႅင်းသိုၵ်းၶဝ် မိူဝ်းထိုင်မိူင်းၵိုင် မိူဝ်းထိုင်လၢႆးၶႃႈ မိူဝ်းထိုင်ၵေးသီး မိူဝ်းထိုင်မိူင်းသူႈ ၼႃႇ မိူင်းသူႈ တၢင်းတႃႇထၢႆးပႃႇ ၸိူဝ်းၼႆႉ ၶဝ်မိူဝ်းယူႇမူတ်းယဝ်ႉၶႃႈၼေႃႈ။ ၶဝ်မိူဝ်းထိုင်မူတ်းယဝ်ႉ။ ၵမ်းၼႆႉ သၢႆမိူင်းၼွင် တေႃႇပေႃးမႃးထိုင်သၢႆသၼ် ထႅဝ်သၼ်လွႆသၼ်ၼဵၼ်း ပၢင်လူင် ယဝ်ႉၵေႃႈ ၵႂႃႇတၢင်းႁူဝ်ပူင်း လူင်းၵႂႃႇတၢင်း လုၵ်ႉၵႂႃႇတၢင်းလွၵ်ႉၸွၵ်ႇ မိူင်းပဵင်း မႃးတၢင်းႁူဝ်ပူင်း ဢၼ်ၼၼ်ႉၵေႃႈ ပဵၼ်သိုၵ်း UWSA ပွတ်းၸၢၼ်း ဢၼ်လုၵ်ႉတၢင်းႁူၺ်ႈဢေႃႈၼႆႉ သူင်ႇႁႅင်းသိုၵ်းမိူဝ်းၵႂႃႇ။ ပေႃးဝႃႈၶဝ်ၵိၼ်မႃး ၵမ်းၼႆႉ မၼ်းတေၵိုတ်းၵေႃႈ ၵိုတ်းဢေႇၼေႃႈ၊ မိူဝ်းၵိုတ်းၼင်ႇ ပွတ်းၸူဝ်ႈၸႃႇ လၢင်းၶိူဝ်း မိူင်းပၼ်ႇ ၶူဝ်လမ် ၼမ်ႉၸၢင် ၸိူဝ်းၼႆႉ ပဵၵ်ႉသမ်ႉဝႃႈ တူဝ်ၶဝ်ပႆႇမိူဝ်းထိုင်ၼႆသေတႃႉၵေႃႈ ပၢႆးမၢၵ်ႈမီးၶဝ်ၼႆႉ မိူဝ်းထိုင်ဢဝ်ၶႄႇၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ႁဵတ်းမႆႉႁဵတ်းတွၵ်ႇၼႆႉ ၼႂ်းၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ မၼ်းၵေႃႈဢဝ်ပၼ်ၶႄႇၶႃႈလႄႈၼေႃႈ။ ပၢႆးမၢၵ်ႈမီးၼႆႉၶႃႈၼႃႇ မိူၼ်ၸိူင်ႉၼင်ႇ မႆႉတွၵ်ႇၼႆႉ သင်ဝႃႈ RCSS ၶဝ်ၶုတ်းၶမ်းၸွမ်းၽင်ႇၶူင်းဝႃႈၸိူင်ႉၼႆၵေႃႈ တေၶဝ်ႈၸူးၶႄႇဢိူဝ်ႈၵေႃႈ ဝႃႈၶႄႇၼႆႉတႄႉ မၼ်းၵိၼ်ၶွင် မၼ်းၵိၼ်ၽႅၼ်ႇလိၼ်မိူင်းတႆးမႃးၼႆႉ ၼမ်ႁႅင်းတႄႉတႄႉ လူၺ်ႈၵူၼ်းမိူင်းတႆး ပႆႇတၼ်းႁူႉတူဝ်ၶႃႈၼေႃႈ၊ ၵူၼ်းမိူင်းတႆးႁဝ်းၶႃႈ ဢမ်ႇႁူႉတူဝ်။ တႄႇႁဝ်းၵေႃႈထၢင်ႇဝႃႈ ၸၢဝ်းၶိူဝ်းၸိူဝ်းၼႆႉ ၶဝ်တိုၵ်းၵၼ်တွၼ်ႈတႃႇၼေႃႈ၊ ၵမ်းၵေႃႈ ၶဝ်တေၶိုၼ်းႁိမ်ၵၼ်ၶိုၼ်းၼႆၵေႃႈ တေၶိုၼ်းထွႆဢၼ်ၼႆႉ မၼ်းၸႂ်ႈ။ ႁဵတ်းသင်လႄႈ မၢၼ်ႈၼႆႉ မၼ်းတၵ်ႉသဵင်လႃးလႃးၼႆႉ ယွၼ်ႉပိူဝ်ႈမၢၼ်ႈၼႆႉ ဢမ်ႇၼၢတ်ႈတေႃႇလွင်း မၼ်းမီးသင်ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယႃႇ ယွၼ်ႉဢၼ်ၼႆႉ တွင်းဝႃႈ မၼ်းၵေႃႈပွႆႇႁႂ်ႈၶဝ်ၸိူဝ်းၼႆႉ ဢဝ်မႃး ဢဝ်မႃး ပွႆႇႁႂ်ႈၵူဝ်းၵၢင်ႉၸိူဝ်းၼႆႉ ဢဝ်မႃး ဢဝ်မႃးၵေႃႈ ပေႃးဝၼ်းတၢင်းၼႃႈမႃး ပေႃးသိုၵ်းတႆးၸိူဝ်းၼႆႉ ဢမ်ႇၶၢမ်ႇလႆႈၵေႃႈ ၶဝ်တေလုၵ်ႉၶိုၼ်ႈတိုၵ်း၊ ပေႃးၶဝ်လုၵ်ႉၶိုၼ်ႈတိုၵ်းၵေႃႈ ဢဝ်တႆးၼႆႉ တိုၵ်းတႅၼ်းတၢင်မၢၼ်ႈ။ ပေႃးတႆးၵေႃႈလႆႈ မၢၼ်ႈၵေႃႈလႆႈ တႄႇဝႃႈ မၢၼ်ႈတေၶဝ်ႈတၢင်းမၢၼ်ႈ ဢမ်ႇႁတ်းမႃးလႄႈၼႆ မၢၼ်ႈၼၼ်ႉ ပႂ်ႉတႆးပႅတ်ႈတီႈၼႆႈ ပႂ်ႉတႆး။ ၵူၺ်းၵႃႈ မၢၼ်ႈပႂ်ႉတႆးၵေႃႈ တႆးၵေႃႈဢမ်ႇႁတ်း ၵေႃႈ တႆးၵေႃႈသမ်ႉ ပႂ်ႉတူၺ်းငဝ်းလၢႆးမၢၼ်ႈ ႁဵတ်းၼႆလႄႈ တွင်းဝႃႈ မိူဝ်ႈလဵဝ်ၼႆႉ တႆးၵေႃႈ သၢင်ႈဢဵၼ်ႁႅင်းယူႇဝႆႉ ၵူၺ်းၵႃႈဝႃႈ ထၢမ်ဝႃႈ ဝၼ်းတၢင်းၼႃႈမႃးၼႆႉ တႆးတေၶိုၼ်းဢဝ်ၶိုၼ်း ထူဝ်းႁႅင်းသိုၵ်းလႆႈၶိုၼ်း ထိုင်ၶိုၼ်းမိူင်းတႆးပွတ်းႁွင်ႇ ပွင်ႇမိူဝ်းထိုင်မူႇၸေႊ ၼမ်ႉၶမ်း လႅၼ်လိၼ်ၶႄႇၶိုၼ်းယူႇႁႃႉ လႅၼ်လိၼ်တႆးၶႄႇၶိုၼ်းယူႇႁႃႉၼႆ ထၢင်ႇတႄႉတႄႉယၢပ်ႇၼေႃႈ။ ယွၼ်ႉပိူဝ်ႈၼႆ ပေႃးဝႃႈၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တေႁဵတ်းလႆႈ၊ ပေႃးဝႃႈပွႆႇၶၢဝ်းယၢမ်းမၼ်းၼၢၼ်းလိူဝ်ၼႆၼႆႉ သိုၵ်းၵူဝ်းၵၢင်ႉၼႆႉ မၼ်းတေဢဝ်ၵူၼ်းမိူင်းၶႄႇၼႆႉ မႃးယူႇၼႂ်းၼႆႉၼမ်ၼမ်ဢႃႈ၊ ယဝ်ႉၵေႃႈ တေဢဝ်ႁဵတ်းသိုၵ်းၼေႃႈ။ ၵမ်းၼႆႉ ဢဝ်ၵူၼ်းမိူင်းၼႂ်းပိုၼ်ႉတီႈ တီႈမၼ်းၵႂႃႇၼၼ်ႉ ၶိုၼ်းဢဝ်ႁဵတ်းသိုၵ်းပႅတ်ႈၵူႈၶိူဝ်းၶိူဝ်းၼေႃႈ။ ဢၼ်မၼ်းမႃးတီႈတၢင်းၵူတ်ႉၶၢႆ တၢင်းသႅၼ်ဝီ မၼ်းတဵၵ်းတဵင်ၵဵပ်းသိုၵ်းၵူႈႁိူၼ်းၶႃႈၼေႃႈ၊ ၵဵပ်းသိုၵ်းၵူႈႁိူၼ်း ႁႂ်ႈလႆႈၵူႈႁိူၼ်း။ ဢႃႇယု 18 ႁႂ်ႈႁဵတ်းၵူႈၵေႃႉၼႆ မၼ်းဝၢင်းၽႅၼ်ဝႆႉၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼၼ်ႉတႄႉ ပဵၼ်ၽႅၼ်ၶၼ်ၶႄႇ။ ၵူၺ်းၵႃႈဝႃႈ ပေႃးႁဝ်း ၶႄႇၼႆႉ မၼ်းဢဝ်တူဝ်မၼ်းၶဝ်ႈမႃး မၼ်းဢဝ်တူဝ်မၼ်းၶဝ်ႈမႃး ၵူၺ်းၵႃႈ မၼ်းယူႇတၢင်းလၢႆဝၢင်းၽႅၼ်ၼႆ။ ၵမ်းၼႆႉ ၵူၼ်းၵေႃႉႁဵတ်းၵၢၼ်ၼႆႉ တၢင်းၼိုင်ႈၼႆႉ တေပဵၼ် UWSA တၢင်းၼိုင်ႈၼႆႉ တေပဵၼ် MNDAA ၶဝ်ၸိူဝ်းၼႆႉ တေပဵၼ်ၵူၼ်းၵေႃႉတူဝ်ႁဵတ်းၵၢၼ်မၼ်း။ လွင်ႈဝႃႈ ထီႇၼႆႉ ၼႂ်းမိူဝ်ႈလဵဝ်ၼႆႉ ပေႃးဝႃႈမၼ်းၵႂႃႇယူႇၼမ်ႉၶမ်းၼႆ ပေႃးဝႃႈ ၵူဝ်းၵၢင်ႉၶဝ် သိမ်းလႆႈၵူတ်ႉၶၢႆ သိမ်းလႆႈ သႅၼ်ဝီ ပွင်ႇဝႃႈ ထီႇၼႆႉ မၼ်းၵေႃႈတတ်းၶၢတ်ႇၵၼ်ပႅတ်ႈယဝ်ႉၼေႃႈ။ တင်းၼမ်ႉၶမ်း မၼ်းတႃႇတေၶိုၼ်းမႃးၸူးၵၼ်တင်းသၢႆၼမ်ႉသၼ်ႇၼႆႉ မၼ်းၵေႃႈလႆႈဝႃႈ ထုၵ်ႇတတ်းၶၢတ်ႇ ၼႂ်းသၢႆသဵၼ်ႈတၢင်းၵၢၼ်တေႃႇသူႈ ဝႃႈသဵၼ်ႈတၢင်းၵၢၼ်ၵႃႉၶၢႆ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ မိူင်းၶႄႇလၢတ်ႈဝႃႈႁိုဝ်လႃႇၼႆ ဢၼ်မီးသိုၵ်း TNLA ယူႇဝႆႉၼၼ်ႉ ၼႂ်းပိုၼ်ႉတီႈၸိူဝ်းဢၼ် TNLA ၶဝ်တိုၵ်းယူႇဝႆႉၼၼ်ႉ ၶူဝ်းၶွင်ၵၢၼ်ၵႃႉတၢင်းၶၢႆၼၼ်ႉ ယႃႇပေႁႂ်ႈသူင်ႇၶဝ်ႈ၊ ၼမ်ႉမၼ်းၼႆႉ ယႃႇပေႁႂ်ႈသူင်ႇၶဝ်ႈ၊ ယႃႇႁႂ်ႈသူင်ႇၶဝ်ႈၵႂႃႇ၊ ယႃႇပေႁႂ်ႈ TNLA မီးၸႂ်ႉတိုဝ်းၸိူဝ်းၼႆႉ။ ယဝ်ႉၵေႃႈ ပဝ်ႉမၢႆၶွင်မိူင်းၶႄႇၼၼ်ႉ ၸိူင်ႉၼႆ ႁႂ်ႈၵူၼ်းမိူင်းၼႆႉ ဢမ်ႇႁၼ်လီၼိူဝ် TNLA သေလႄႈ လုၵ်ႉသၢၼ်ၶတ်းတေႃႇ TNLA။ ဢၼ်ၼၼ်ႉပဵၼ်ၽႅၼ်ၵၢၼ်ၶွင်မိူင်းၶႄႇတင်းသိုဝ်ႈယဝ်ႉၶႃႈ။ ယွၼ်ႉၼၼ်လႄႈ တွင်းဝႃႈ ပေႃးၶႃႈမႃးတူၺ်းၼႆ မိူင်းတႆးႁဝ်းၶႃႈ ဝၼ်းမိူဝ်းၼႃႈၼႆႉ မၢၼ်ႈၼႆႉပွႆႇပႅတ်ႈယဝ်ႉၼႃႇ၊ မၢၼ်ႈၼႆႉ တႃႇတေၶိုၼ်းႁတ်းဢဝ်ၶိုၼ်းႁဵတ်းယဝ်ႉ မၼ်းႁတ်းယဝ်ႉ။ မၼ်းပႂ်ႉတူၺ်းဝႃႈ ၸွင်ႇတႆးၶဝ်တေႁတ်းဢဝ် ၸွင်ႇတႆးၶဝ်တေႁတ်းလုၵ်ႉ မၢၼ်ႈၼႆႉပႂ်ႉတူၺ်းတႆး။ ၵမ်းၼႆႉ ပေႃးမႃးတူၺ်းတႆးၵေႃႈ တေႃႇႁႂ်ႈႁဝ်းၵႂႃႇတိုၵ်းၵေႃႈ ပေႃးတႆးၵႂႃႇ မၢၼ်ႈၵေႃႈလႆႈ ပေႃးတႆးဢမ်ႇတိုၵ်း မၢၼ်ႈသမ်ႉလႆႈၵိၼ်ၸွမ်း ဢီးတီးဢေႃး လႆႈၵေႃႈပူၺ်ႇဢႃႈၼႃႇ။ မၢၼ်ႈၼႆႉ တေပွႆႇမိူင်းႁဝ်းၶႃႈ ပဵၼ်ၸိူင်ႉၼၼ်ပႅတ်ႈ။ တႄႇဝႃႈ မိူင်းတႆးပွတ်းႁွင်ႇၼႆႉ မိူၼ်ၸိူင်ႉၼင်ႇ မူႇၸေႊၼႆႉ မိူဝ်ႈလဵဝ်ၼႆႉ မၢၼ်ႈၼႆႉ ပေႃးဢဝ်မၢၼ်ႈၸႂ်ၶႄႇၼႆႉ ပေႃးလွမ်ႉဢဝ်ၼမ်ႉမႃးႁဝ်းၶႃႈၵႂႃႇ မၢင်သုၼ်ႇဢဝ်ၶႃႈၼႃႇ ၼေႃႈ၊ လွမ်ႉဢဝ်ၽႅၼ်ႇလိၼ်မိူင်းႁဝ်းၶႃႈၵႂႃႇ မၢင်သုၼ်ႇဢဝ်။ ၵူၺ်းၵႃႈ မၢၼ်ႈၼႆႉ ဢမ်ႇႁတ်းသၢၼ်ၶတ်းသင်သေမဵဝ်းတႄႉတႄႉၼႆႉ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ မီးသုၼ်ႇသၢၼ်ၶတ်းၶႃႈ။ ယွၼ်ႉပိူဝ်ႈမၼ်း ဢထိပတႆးမႃးၼႆႉ ၼႂ်းၼႃႈလိၼ်မိူင်းႁဝ်းမႃးၼႆႉ မိူၼ်ၸိူင်ႉမိူင်းတႆးၼႆႉသေတႃႉၵေႃႈ တႆးဢမ်ႇမီးဢႃႇၼႃႇၶႃႈလူး၊ မၼ်းပဵၼ်မၢၼ်ႈမီးဢႃႇၼႃႇ၊ လူင်ပွင်ၸိုင်ႈၼႆႉပဵၼ်မၢၼ်ႈ။ မၢၼ်ႈလူဝ်ႇလႆႈသၢၼ်ၶတ်းၵူၺ်းၵႃႈ ဝၼ်းမိူဝ်ႈၼႆႉ မၢၼ်ႈၼႆႉ ဢမ်ႇႁဵတ်းလိၵ်ႈသၢၼ်ၶတ်းသေမဵဝ်း၊ မိူၼ်ဢမ်ႇႁူႉ မိူၼ်ဢမ်ႇႁၼ် မိူၼ်တဵမ်ၸႂ်သေလႄႈ ပၼ်ႁႂ်ႈၶႄႇဢဝ်ၽႅၼ်ႇလိၼ်မိူင်းႁဝ်းၶႃႈၵႂႃႇ ၼေႃႈ။ ၵမ်းၼႆႉ ၶႄႇဢဝ်ၽႅၼ်ႇလိၼ်မိူင်းႁဝ်းၼႆႉ မၼ်းဢဝ်ပႃးၵူၼ်းႁဝ်းၶႃႈလူး၊ ပေႃးၵူၼ်းႁဝ်းၶဝ်ႈၵႂႃႇယဵပ်ႇၼႆ မၼ်းၺွပ်းတူၵ်းၶွၵ်ႈၼႃႇ။ ပေႃးမၼ်းလွမ်ႉႁူဝ်ၵႂႃႇဝႃႈ ပဵၼ်ၶွင်ၶႄႇၼႆ ပေႃးတႆးႁဝ်းၶဝ်ႈၵႂႃႇၺွပ်းတူၵ်းၶွၵ်ႈဢႃႈ။ ပေႃးဝႃႈမၼ်းဢဝ်ၵႂႃႇပႃးၵူၼ်းၼႆၵေႃႈ မၼ်းၵေႃႈတေလႆႈပႃးၽႅၼ်ႇလိၼ် လႆႈပႃးၵူၼ်း။ မၼ်းသမ်ႉၶႂ်ႈ မၼ်းမီးသၢၵ်ႈသေႇလၵ်းထၢၼ်ဝႆႉၸိူင်ႉၼၼ် မၼ်းတေဢီးႁဝ်းၼႆ ၶၢႆႉဢွၵ်ႇ ၶၢႆႉဢွၵ်ႇ လွမ်ႉႁူဝ်မၼ်းမႃးတႄႉၶႃႈၼႃႇ။ ၶႄႇၸိူင်ႉၼၼ်။ ၸိုင် ဝၼ်းတၢင်းၼႃႈၼႆႉ ပေႃးဝႃႈ UWSA ၶဝ်ႈမႃးထိုင်လႆႈၼႂ်းၵၢင်မိူင်းတႆးၼေႃႈ မိူဝ်ႈလဵဝ်ၼႆႉ UWSA ႁဝ်းမႃးတူၺ်းၼႆႉ ပေႃးတၢင်းဢွၵ်ႇၶူင်းၼႆႉ UWSA ၵိၼ်ၶၢတ်ႇမူတ်းယဝ်ႉၶႃႈၼႃႇ။ ပေႃးၵၢၼ်ပၢႆးမၢၵ်ႈမီးၼႆႉ တပ်ႉသိုၵ်းဝႃႉ UWSA ၵိၼ်ၶၢတ်ႇမူတ်းယဝ်ႉ။ တင်ႈတႄႇတႃႈၶီႈလဵၵ်း ၵဵင်းတုင် မိူင်းယွင်း မိူင်းၽႅတ်ႈ ဢၼ်ၸိူဝ်းၼၼ်ႉၼႆႉ ပေႃးပၢႆးမၢၵ်ႈမီးဝႃႈၼႆ UWSA ၵိၼ်ၶၢတ်ႇယဝ်ႉၼႃႇ။ ၵေႃႈႁႅင်းသိုၵ်းမၼ်းတႄႉ မၼ်းၵေႃႈပႆႇထူဝ်းၶဝ်ႈမႃးၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းသၢတ်ႇ မိူင်းတူၼ် ပမူၵ်ႉၶႅမ် ၼႃးၵွင်းမူး ၸိူဝ်းၼၼ်ႉပဵၼ်ႁႅင်းသိုၵ်းမၼ်းယူႇ တေႃႇပေႃးထိုင်ႁူၺ်ႈဢေႃႈၶႃႈၼေႃႈ။ ၵမ်းၼႆႉ ထူဝ်းမိူဝ်းၵႂႃႇတၢင်းမိူင်းၵိုင်ၼႆႉၵေႃႈ ႁႅင်းသိုၵ်း UWSA ပဵၼ်ဢဵၼ်ႁႅင်းယႂ်ႇဝႆႉယဝ်ႉ။ တႄႇဝႃႈ ႁႅင်းလႄႈ UWSA ၶဝ်တင်းသိုၵ်းမၢၼ်ႈၶဝ်ၼႆႉ ၶဝ်ဢမ်ႇၽိတ်းၵၼ်လႃႇၼႆ ယွၼ်ႉပိူဝ်ႈၶဝ်ၵူႈၵေႃႉၵေႃႉ ဢမ်ႇဝႃႈပဵၼ်ၵူဝ်းၵၢင်ႉ ဢမ်ႇဝႃႈတေပဵၼ် UWSA ဢမ်ႇဝႃႈတေပဵၼ်သိုၵ်းမၢၼ်ႈ ဝႃႈသိုဝ်ႈသိုဝ်ႈ မၼ်းၵေႃႈပဵၼ်လုၵ်ႈၼွင်ႉၶွင်မိူင်းၶႄႇၶႃႈၼႃႇ။ ပဵၼ်ၵူၼ်းၵေႃႉဢၼ်တေဢဝ်ၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းႁဝ်းၶႃႈၼႆႉ သူင်ႇၸူးၶႄႇ။ ၵေႃႈၼႆ ပေႃးဝႃႈတႆးႁဝ်း ၸိူင်ႉသိုၵ်းတႆးႁဝ်းၸိူဝ်းၼၼ်ႉၼႆႉ ပေႃးၶဝ်လုၵ်ႉသၢၼ်ၶတ်းတေႃႇၸုမ်းလႂ်ၵေႃႈဢမ်ႇလႆႈ၊ ပေႃးသၢၼ်ၶတ်းတေႃႇသိုၵ်း UWSA ၵေႃႈဢမ်ႇလႆႈၼႃႇ။ တေၺႃးယူႇၼႂ်းမၢင်ၶဝ် ၶဝ်ၵေႃႈၵႃႈလႆႈ ပဵၼ်ဢူၺ်းလီၵၼ်ၼၼ်ႉၵႂႃႇ ယူႇၵႂႃႇ။ UWSA တၢင်းၼိုင်ႈၵေႃႈပဵၼ်ဢူၺ်းလီဢေႃႈ၊ ၵူၺ်းၵႃႈ တၢင်းၼိုင်ႈၵေႃႈႁဵတ်းတႃႇတူဝ်ၵဝ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇၵူဝ်းၵၢင်ႉၵေႃႈ ဝၼ်းမိူဝ်းၼႃႈမႃးၼႆႉ တပ်ႉသိုၵ်းၵူဝ်းၵၢင်ႉၼႆႉ တေပဵၼ်ၸုမ်းဢဵၼ်ႁႅင်းယႂ်ႇထႅင်ႈၸုမ်းၼိုင်ႈ။ ယွၼ်ႉဝႃႈၼႆ ၸဝ်ႈၵူဝ်းၵၢင်ႉၼႆႉ မၼ်းပဵၼ်ၸုမ်းဢၼ်ၸႂ်ႉပိူင်ၶွမ်ႇမိဝ်ႇၼိတ်ႉ ဢၼ်ၶႅင်ႁႅင်းဝႆႉ။ ႁိုဝ်လႄႈဝႃႈၼၼ်ၼႃႇၼႆ ပေႃးၺွပ်းလႆႈသိုၵ်းၸုမ်းလႂ်သေ ဝႃႈယိုဝ်းတၢႆပႅတ်ႈၵမ်းလဵဝ်ဢႃႈၼႃႇ။ ယိုဝ်းၺွပ်းလႆႈၵူၼ်းမိူင်းၵေႃႈ ၶဝ်တေယိုဝ်းတၢႆပႅတ်ႈၵမ်းလဵဝ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းမိူင်းဢၼ်ၼႆႉ ၵူၼ်းမိူင်းတေၵူဝ်ႁႅင်းၼႃႇ။ ၵမ်းၼႆႉ ၵူၼ်းသိုၵ်း မိူၼ်ၸိူင်ႉၼင်ႇတီႈၼႆႈ ၶဝ်ယွမ်းသိုၵ်းၵႂႃႇၼႆ ၶဝ်ယိုဝ်းတၢႆၶဝ်ထိုင်တီႈၵမ်းလဵဝ်ၶႃႈ။ ယွမ်းသိုၵ်းၼႆႉသၢမ်ၵေႃႉ ၵူၼ်းမိူင်းတိုၵ်ႉတေႃႇႁႃၵႂႃႇၶူးထၢၼ်ႇၼႆၶႃႈၼေႃႈ။ တႄႇဝႃႈတီႈၼႆႈၶဝ်ၼႆႉ ၶဝ်ဢမ်ႇၸႂ်ႈဝႃႈ ၶဝ်ဢမ်ႇၸဵပ်းၸႂ်ၼႂ်းၵူဝ်းၵၢင်ႉၶႃႈ၊ ၶဝ်ၸဵပ်းၸႂ်တႄႉတႄႉ။ ၵူၺ်းၵႃႈ ၶဝ်ဢမ်ႇၸၢင်ႈၵႂႃႇပိုင်ႈၽႂ်။ တေၵႂႃႇပိုင်ႈၶိုၼ်းတႆးၼႆၵေႃႈ တႆးတင်းၶဝ်ၼႆႉ ယၢမ်ႈၽိတ်းၵၼ်မႃး၊ တင်း SSPP တင်းၶဝ်ၵေႃႈ ယၢမ်ႈႁိမ်ၵၼ်မႃး ယၢမ်ႈလိုပ်ႈလမ်းၵၼ်မႃး။ ၵမ်းၼႆႉ တင်း RCSS တင်းတီႈၼႆႈၼႆၵေႃႈ ယၢမ်ႈၶႃႈလၢင်ႉၵၼ်မႃးၼႃႇ။ တင်းၽၢႆႇလႂ်ၵေႃႈ ဢမ်ႇၸၢင်ႈပဵၼ်ဢူၺ်းလီလႆႈလႄႈ တီႈၼႆႈၼႆႉ လႆႈၶၢမ်ႇယဵၼ်ႇၵၼ်ၼႃႇ။ မၢင်ပိုၼ်ႉတီႈၵေႃႈ လႆႈၶၢမ်ႇသုမ်း။ ႁဵတ်းၼႆတႄႉ တေႁဵတ်းႁိုဝ်လႄႈ ႁၵ်ႉသႃၽႅၼ်ႇလိၼ်ၼႂ်းတီႈၶဝ်ယူႇလႆႈၼႆ မိူဝ်ႈတၢင်းၼႆႉ ၶဝ်လႆႈယူႇ 12 ၸႄႈဝဵင်း၊ မိူဝ်ႈလဵဝ်ၼႆႉ ၵိုတ်းႁူၵ်းၸႄႈဝဵင်းၵေႃႈ ဢၼ်တီႈၼႆႈ ၶဝ်ယူႇလႆႈၼႃႇ၊ ၵိုတ်းႁူၵ်းၸႄႈဝဵင်းၵေႃႈၼႃႇ။ ၼႂ်းႁူၵ်းၸႄႈဝဵင်းၼၼ်ႉ ထၢမ်ဝႃႈ ၶဝ်မီးဢႃႇၼႃႇမၼ်ႈၵိုမ်းလႆႈယူႇႁႃႉၼႆ ဢမ်ႇပဵၼ်လႆႈ။ ၼႂ်းလၢႆပိုၼ်ႉတီႈၵေႃႈ တေမီးသိုၵ်း SSPP၊ လၢႆပိုၼ်ႉတီႈၵေႃႈ တေမီးသိုၵ်းၶၢင် KIA၊ လၢႆပိုၼ်ႉတီႈၵေႃႈ တေမီး PDF၊ လၢႆပိုၼ်ႉတီႈၵေႃႈ တေမီးၵူဝ်းၵၢင်ႉ ပွင်ႇဝႃႈ ဢႃႇၼႃႇႁႂ်ႈမၼ်းပေႃးႁူမ်ႇငမ်းလႆႈ ထီႇဢႅၼ်ႇဢႅလ်ႇဢေႇ ဢမ်ႇပဵၼ်လႆႈ။ ယွၼ်ႉၼၼ်လႄႈ တၢင်းဝႃႈ ထီႇဢႅၼ်ႇဢႅလ်ႇဢေႇ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းမွၵ်ႈႁၵ်ႉသႃလႆႈၼမ်ႉသၼ်ႇ